မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင် မႂ်ႇသုင်ၵူႈၵေႃႉၶႃႈ။ ၶႃႈ သြႃႇၶူးမိူင်းလီ ယူႇတီႈၵဵင်းမႆႇၶႃႈ။ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မၢႆၽူင်းၶႃႈ ဢၼ်တေၵပ်းသိုပ်ႇမႃးတွင်ႈထၢမ်လႆႈတႃႇသေႇၵေႃႈ 064-289-3996 ၶႃႈ။ 064-289-3996 ၶႃႈ။ ပေႃႈမႄႈပီႈၼွင်ႉၶဝ်ၼေႃႈ 064-289-3996 ၶႃႈ။ ၶႂ်ႈထူဝ်းမႃးထၢမ်တူၺ်း လွင်ႈလႂ်ၼႆၵေႃႈလႆႈၶႃႈၼေႃႈ။ ဢမ်ႇဝႃႈ ၶႂ်ႈတူၺ်းၵျူဝ်ႇၵိင်း ၵျူဝ်ႇၸတႃႇ ပဵၼ်ႁိုဝ်ပီၼႆႉ ဢသၢၵ်ႈၵႃႈၼႆႉၼိုင်ႈ ပဵၼ်ၸိူင်ႉႁိုဝ်ၶႃႈပီၼႆႉ။ ယဝ်ႉၵေႃႈ ၶႃႈၼႆႉၵိူတ်ႇပီသင်ၶႃႈ ၶႃႈၼႆႉၵိူတ်ႇထၢတ်ႈဢီႈသင်ၶႃႈ ၸိူဝ်းၼႆႉၵေႃႈထၢမ်လႆႈ။ ၼွၵ်ႈသေၼၼ်ႉၵေႃႈ ၶႂ်ႈတူၺ်းၽႆႉၵေႃႈလႆႈ။ ယဝ်ႉၵေႃႈ ၶႂ်ႈတူၺ်း ၼမ်ႇ ပိူၼ်ႈႁွင်ႉသင်ၵေႃႈ မၢႆၸၢၵ်ႈလၢတ်ႈၼႃႇ ၶႂ်ႈတူၺ်းမၢႆၸၢၵ်ႈလၢတ်ႈၵေႃႈလႆႈ။ မၢႆၸၢၵ်ႈလၢတ်ႈၼႆႉ မၼ်းတေပၼ်ဢၵျူဝ်းၵူၼ်းႁဝ်းၶႃႈ လွင်ႈလႂ်လွင်ႈၼၼ်ႉၶႃႈၼေႃႈ လွင်ႈလႂ်လွင်ႈၼၼ်ႉၶႃႈ။ ၵူၺ်းၵႃႈ သင်ဝႃႈၶႂ်ႈလႆႈတီႈသူၼ် တီႈလိၼ် တီႈႁိူၼ်း ဢမ်ႇၼၼ်ၵေႃႈ ၵႃႉၶၢႆတီႈသူၼ် တီႈႁိူၼ်း တီႈဝဵင်း ပေႃးၸိူင်ႉၼၼ်ၼႃႇ ပေႃးၶႂ်ႈၵႃႉၶၢႆ ႁႂ်ႈမၼ်းမႅၼ်ႈမဵဝ်းမၼ်းၼႆတႄႉ လူဝ်ႇလႆႈပဵၼ် 798 ၼႃႇၶႃႈၼေႃႈ 798 ၶႃႈ။ ပေႃးဝႃႈ ၽႂ်ၶႂ်ႈလႆႈတီႈႁိူၼ်း ၽႂ်ၶႂ်ႈလႆႈတီႈလိၼ် ၽႂ်ၶႂ်ႈလႆႈတီႈဝဵင်း ပႆႇမီးႁိူၼ်း ပႆႇမီးတီႈယူႇ ပႆႇလႆႈသိုဝ်ႉတီႈလိၼ် ပေႃးၼႆၵေႃႈ လူဝ်ႇၼႅတ်ႈ ၼႅတ်ႈသိုဝ်ႉၶႃႈဢေႃႈ။ ၼႅတ်ႈသိုဝ်ႉဢီႈသင်ၶႃႈလႃႇ ၼႅတ်ႈသိုဝ်ႉ 798 ၶႃႈ။ ဢဝ် 798 မႃးပဵၼ်ၼမ်ႇပၢတ်ႈၽူင်းၶႃႈၼေႃႈ။ ဢဝ် 798 မႃးပဵၼ်မၢႆၽူင်းၶႃႈ။ ဢဝ် 798 မႃးပဵၼ်မၢႆၸၢၵ်ႈလၢတ်ႈ ၸၢၵ်ႈလၢတ်ႈၸဝ်ႈၵဝ်ႇၼၼ်ႉလႄႈ။ ၵူၼ်းၵူႈၵေႃႉ မီးၸၢၵ်ႈလၢတ်ႈၵူႈၵေႃႉ မိူဝ်ႈလဵဝ်ၼႆႉ ၸၢၵ်ႈလၢတ်ႈမီးၵူႈၵေႃႉ ၼႃႇ ၸၢၵ်ႈလၢတ်ႈမီးၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸၢၵ်ႈလၢတ်ႈမီးၵူႈၵေႃႉၵေႃႈ လူဝ်ႇမီးၸၢၵ်ႈလၢတ်ႈလီလီ ယဝ်ႉၵေႃႈ လူဝ်ႇမီးမၢႆၸၢၵ်ႈလၢတ်ႈဢၼ်လီလီ သႂ်ႇဝႆႉ။ ပေႃးဝႃႈ ၽႂ်ၶႂ်ႈမီး တီႈလိၼ် တီႈသူၼ် တီႈၼႃး တီႈႁိူၼ်း ပေႃးၼႆၵေႃႈ လူဝ်ႇလႆႈၵႂႃႇသိုဝ်ႉ 798 ၶႃႈ။ 798 ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵႆႉၵႆႉမႃး မီးၵူၼ်းထၢမ်လႄႈ ထူဝ်းမႃးထၢမ်ၵေႃႈမီး မႃးတွင်ႈမႃးထၢမ်တီႈလုင်းသြႃႇၵေႃႈမီး။ ၶႂ်ႈလႆႈႁိူၼ်းႁႂ်ႈပိူၼ်ႈယဝ်ႉ ၶႂ်ႈလႆႈဝဵင်းလိူဝ်ပိူၼ်ႈၼေႃႈ ၶႂ်ႈလႆႈတီႈယူႇလိူဝ်ပိူၼ်ႈဢဝ်ၼႆဝႃႈ။ ႁႂ်ႈဢသၢၵ်ႈၶႃႈၼႆႉ သမ်ႉပေႃးၵႃႈၼႆႉဢေႃႈ တီႈႁိူၼ်းၵေႃႈဢမ်ႇပႆႇလႆႈသိုဝ်ႉ ႁိူၼ်းၵေႃႈဢမ်ႇပႆႇမီးၼႆ ၵႆႉၵႆႉယိၼ်းၵူၼ်းမႃးလၢတ်ႈ။ မိူဝ်ႈၼႆႉၵေႃႈ ၶႃႈႁဝ်းၵေႃႈဢဝ်ပပ်ႉၼႃႇ ဢဝ်ၼႂ်းၵျၢမ်းတမ်ႇလႃးမႃးၵမ်းလဵဝ်ၶႃႈ။ ဢဝ်ၼႂ်းၵျၢမ်းတမ်ႇလႃးမႃးၵမ်းလဵဝ်ၶႃႈ။ ၶႃႈဢဝ်ၵျၢမ်းမႃးလၢတ်ႈ ပေႃႈမႄႈပီႈၼွင်ႉၶဝ်။ သင်ဝႃႈ ၽႂ်ၶႂ်ႈမီးတီႈလိၼ် ၽႂ်ၶႂ်ႈမီးတီႈႁိူၼ်း တႃႇတေႁဵတ်းႁိူၼ်း တႃႇတေႁဵတ်းသူၼ် တႃႇတေႁဵတ်းၼႃး တီႈလိၼ်ၼၼ်ႉၼႆ ပေႃးၽႂ်ၶႂ်ႈလႆႈၼႆၵေႃႈ ၵႂႃႇသိုဝ်ႉ မၢႆၸၢၵ်ႈလၢတ်ႈ 798 မႃးသႂ်ႇဝႆႉၶႃႈၼေႃႈ။ ပေႃးဝႃႈ 798 ၼႆႉ မၼ်းပၼ်ဢၵျူဝ်းၽၢႆႇတီႈလိၼ်ၶႃႈ။ ပေႃးပဵၼ်ၵူၼ်းၵႃႉၶၢႆတီႈလိၼ် ၵူၼ်းၵႃႉၵူၼ်းၶၢႆတီႈလိၼ် ဢမ်ႇၼၼ်ၵေႃႈ ၶၢႆလိၼ် ဢၼ်ၵပ်းၵၢႆႇလူၺ်ႈလွင်ႈလိၼ်ၵူႈမဵဝ်းၼၼ်ႉ ၽႂ်လႂ်ႁဵတ်းပၢႆးမၢၵ်ႈမီး လွင်ႈလိၼ် ၽႂ်လႂ်ဢဝ်လိၼ်သေလႄႈ ႁဵတ်းၵၢၼ်မၢၵ်ႈမီးၼႆၵေႃႈ ၼမ်ႇပၢတ်ႈၽူင်း မၢႆၽူင်း မၢႆၸၢၵ်ႈလၢတ်ႈ တေလႆႈပဵၼ် 798 ၶႃႈဢေႃႈ ၼႃႇ။ ပေႃႈမႄႈပီႈၼွင်ႉၶဝ်ၼႃႇ 798 ၶႃႈ။ ၵမ်းၼႆႉ ႁဝ်းမႃးတူၺ်း 798 ၼႆႉ ႁဵတ်းသင်လႄႈပေႉလီၼႃႇၼႆ ႁဵတ်းသင်လႄႈပေႉလီလႃႇ။ ပေႃးၽႂ်မီးၼႆ သမ်ႉဝႃႈ ၵႃႉၶၢႆတီႈလိၼ်ၵေႃႈလႆႈ၊ ပေႃးၽႂ်မီး သမ်ႉဝႃႈ လႆႈသိုဝ်ႉတီႈလိၼ်တီႈႁိူၼ်း၊ ပေႃးဝႃႈၽႂ်မီး သမ်ႉဝႃႈ ပဵၼ်ၸဝ်ႈၶွင်တီႈလိၼ်လၢႆးယႂ်ႇၼႃႇ၊ ပဵၼ်ၸဝ်ႈၶွင်တီႈလိၼ်လၢႆးယႂ်ႇ။ ပွင်ႇဝႃႈ မီးတီႈလိၼ်ၼမ်ၼႃႇ ၼႆၶႃႈၼေႃႈ။ မီးတီႈလိၼ်ၼမ်ၼႃႇ မီးသူၼ်ၼမ်ၼႃႇ မီးၼႃးၼမ်ၼႃႇ မီးတီႈလိၼ်ၼမ်ၼႃႇ ၼႆၶႃႈ။ ပေႃးမီးတီႈလိၼ်ၼမ်ၼႃႇၼႆ ၶဝ်ႁွင်ႉဝႃႈ ၸဝ်ႈၶွင်တီႈလိၼ်လၢႆးယႂ်ႇ ၼႆၶႃႈၼေႃႈ။ ၵႂၢမ်းတၢင်းၼႆႉၼႃႇ ၵႂၢမ်းတၢင်းၼႆႉၼႃႇ ၸဝ်ႈၶွင်တီႈလိၼ်လၢႆးယႂ်ႇ ၼႆၶႃႈၼေႃႈ။ ပေႃးဝႃႈမီးတၢင်းၼမ်ၼႃႇ ႁဝ်းၶႃႈတေတူၺ်း ဢထိပ်ႉပႄႇမၼ်းၼေႃႈ။ တူဝ်ၸဵတ်းၼႆႉ ႁဵတ်းသင်လႄႈ ပေႉပၼ်ဢၵျူဝ်းၵူၼ်းၼႃႇၼႆ တူဝ်ၸဵတ်းၼႆႉ ပဵၼ်ၼၵႃးၶႃႈ။ တူဝ်ၸဵတ်းၼႆႉ ပဵၼ်ၼၵႃးၶႃႈၼေႃႈ။ တူဝ်ၸဵတ်းၼႆႉ ပဵၼ်ၼၵႃး။ ၼၵႃးၼႆႉ မၼ်းတူဝ်ယႂ်ႇၼႃႇ ၼႆၶႃႈဝႃႈ။ ၼၵႃးၼႆႉ တူဝ်ယႂ်ႇၼႃႇ။ ၼၵႃးၼႆႉၼႃႇ ပိူၼ်ႈႁဵတ်းဝႆႉၸွမ်းၵွင်းမူးၵေႃႈမီး၊ ပိူၼ်ႈႁဵတ်းဝႆႉၸွမ်းၵျွင်းၵေႃႈမီးၼေႃႈ။ မႂ်ႇသုင်ၶႃႈ။ ဝႆႈၵေႃႈ ယူႇၵဵင်းမႆႇၶႃႈဢေႃႈ။ ၵဵင်းမႆႇယူႇသႂ်လႄႈၶႃႈ။ ယူႇဝတ်ႉပႃႇပဝ်ႉ ၵျွင်းတႆးၶႃႈ။ ဢေႃႈ။ မႃး တေမႃးသိုဝ်ႉပိူဝ်းထူဝ်းၶႃႈ။ ဢမ်ႇၸႂ်ႈၶႃႈ တေၵႂႃႇတၵ်ႉတူၺ်းၵိဝ်ႇတူၺ်းၵိင်းႁႂ်ႈၼၼ်ႉၶႃႈ ဢေႃႈၶႃႈ။ ဢေႃႈ ၵေႃႈလႆႈဢေႃႈ မႃးတီႈၵျွင်းပႃႇပဝ်ႉ ၶဝ်ႈမႃးၼႂ်းၵျွင်းၵမ်းလဵဝ်ၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ ဢေႃႈ ၸူမ်းၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈၼေႃႈ။ ၶႃႈ မႂ်ႇ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၶႃႈလၢတ်ႈဝႃႈ တူဝ်ၸဵတ်းၼႆႉ ႁဵတ်းသင်လႄႈ မၼ်းပၼ်ၽွၼ်းလီၵူၼ်းႁဝ်းၵျႃႉလႃႇၼႆၼႃႇ။ တူဝ်ၸဵတ်းၼႆႉၼႃႇ ၽႂ်ၵေႃႈၵျိူၵ်ႈ ၽႂ်ၵေႃႈၶႂ်ႈမီး ၽႂ်ၵေႃႈၶႂ်ႈလႆႈ တူဝ်ၸဵတ်းၼႆႉ မၼ်းပွင်ႇဝႃႈ ၼၵႃးၼႆၶႃႈ။ တူဝ်ၸဵတ်းၼႆႉ ပွင်ႇဝႃႈ ၼၵႃးၶႃႈၼေႃႈ။ တူဝ်ၸဵတ်းၼႆႉ ပွင်ႇဝႃႈ ၼၵႃးၶႃႈ။ ၼၵႃးၼႆႉ ပၼ်ၵူၼ်းႁဝ်းမၢၵ်ႈမီးၶႃႈ၊ ပၼ်ၵူၼ်းႁဝ်းတိူဝ်ႉထီႇၶႃႈ၊ ပၼ်ၵူၼ်းႁဝ်းပဵၼ်ၵူၼ်းၵႆႉၵႆႉပွၵ်ႈထီႇၼႃႇ။ တူဝ်ၸဵတ်းၼႆႉၼႃႇ တူဝ်ၸဵတ်းၼႆႉ ပဵၼ်ၼၵႃး။ တႆးၵေႃႉတူဝ်ၸဵတ်း သမ်ႉပဵၼ်ၽႂ်ၼႆ တႆးၵေႃႉတူဝ်ၸဵတ်း သမ်ႉပဵၼ်တူဝ်ပႅတ်ႇၶႃႈ။ 78 87 ႁႂ်ႈၸပ်းၵၼ်ၶႃႈၼေႃႈ။ 78 87 လူဝ်ႇလႆႈယူႇၸွမ်းၵၼ်ၶႃႈ။ ၶဝ်သၢမ်ၵေႃႉၼႆႉ ပဵၼ်ၽႂ်လႃႇ ဢၼ်ၵျႃႉလိူဝ်ပိူၼ်ႈၼႃႇ။ ၶဝ်သၢမ်ၵေႃႉၼႆႉ ဢၼ်ၵျႃႉလိူဝ်ပိူၼ်ႈ ပဵၼ် 7 9 8၊ 7 8 9 ၼႃႇ၊ 7 8 9၊ 9 8 7။ ၵူၺ်းၵႃႈ တီႈပွင်ႇမၼ်း ဢမ်ႇမိူၼ်ၵၼ်ၶႃႈ။ ပေႃးႁဝ်းဝၢင်းဢမ်ႇမႅၼ်ႈၼႆၵေႃႈ မၼ်းၵေႃႈ တီႈလိၼ်ၼၼ်ႉ မၼ်းဢမ်ႇလႆႈၵေႃႈ ပေႃးႁဝ်းၶႂ်ႈလႆႈတီႈလိၼ် တီႈသူၼ် တီႈၼႃး တီႈႁိူၼ်း ပေႃးၼႆတႄႉ ႁဝ်းတေလႆႈဝၢင်း မိူၼ်ၼင်ႇလုင်းသြႃႇလၢတ်ႈၼႆႉၵူၺ်း၊ ဝၢင်းတူဝ်ၼပ်ႉ 7 9 8 ၼႆ ၸိူင်ႉၼႆၶႃႈၼႃႇ။ ပေႃးၶႂ်ႈလႆႈတီႈလိၼ် ပီႈၼွင်ႉတႆးႁဝ်း ၸိူဝ်းဢၼ်မႃးႁဵတ်းၵၢၼ်ယူႇၼႂ်းမိူင်းထႆး ၵေႃႉလႂ်ၵေႃႈလႆႈ ၵေႃႉလႂ်ၵေႃႈလီ လီၵူႈၵေႃႉ လႆႈၵူႈၵေႃႉ။ ပေႃးဝႃႈၶႂ်ႈလႆႈတီႈလိၼ် တီႈသူၼ် တီႈႁိူၼ်း ပေႃးၼႆၸိုင် တူဝ်ၼပ်ႉၼႂ်းပိူဝ်းထူဝ်းရသပ်းသူၸဝ်ႈ တူဝ်ၼပ်ႉၼႂ်းမၢႆၽူင်းသူၸဝ်ႈၼၼ်ႉ တေလႆႈပဵၼ် 7 9 8 ၵႃႈၼႆႉၵူၺ်းၶႃႈ။ ယႃႇပေၶၢႆႉပိူင်ႈၶႃႈၼေႃႈ။ ပေႃးၶၢႆႉပိူင်ႈပဵၼ် 7 8 9 ၼႆသမ်ႉ ဢထိပ်ႉပႄႇၼႆႉ ၵႂႃႇထႅင်ႈမဵဝ်းၵူၺ်း။ မၼ်းဢမ်ႇၸႂ်ႈတီႈလိၼ်ဢေႃႈၶႃႈၼႃႇ၊ မၼ်းဢမ်ႇၸႂ်ႈတီႈလိၼ်ဢေႃႈၶႃႈ။ ပေႃးဝႃႈ 7 8 9 ၼႆႉ ဢမ်ႇၸႂ်ႈတီႈလိၼ်ၶႃႈၼႃႇ၊ တွင်းဝႆႉၶႃႈၼေႃႈ။ ပေႃးသူၸဝ်ႈဝၢင်းၽိတ်းမဵဝ်းမၼ်းၼႆႉ မၼ်းဢမ်ႇလႆႈၵေႃႈၶႃႈ။ သၢမ်တူဝ်ၼႆႉ လူဝ်ႇယူႇၸွမ်းၵၼ်၊ 97 88 7၊ 97 98 7 8 9 ၼႆႉ လူဝ်ႇယူႇၸွမ်းၵၼ်။ ၵူၺ်းၵႃႈ ပေႃးဢဝ်တၢင်ႇတူဝ်မႃးၵွၼ်ႇၼႆႉ မၼ်းဢမ်ႇလႆႈၶႃႈ။ တီႈပွင်ႇမၼ်းပိူင်ႈၵႂႃႇၵမ်းလဵဝ်။ ပေႃးမိူၼ်ၸိူင်ႉၼင်ႇဝႃႈ ႁၵ်ႉမူတ်းၸႂ်ၼႆၼႃႇ ႁၵ်ႉမူတ်းၸႂ်ၼႆႉ တၢင်းႁၵ်ႉၼႆႉ ၵဵင်ႇဢဝ်ၼႃႇၼႃႇ ႁၵ်ႉမူတ်းၸႂ်။ ပေႃးဝႃႈ ၸႂ်မူတ်းႁၵ်ႉၼႆသမ်ႉ ဢမ်ႇႁၵ်ႉယဝ်ႉၼႆ ၸႂ်မူတ်းယဝ်ႉ လွင်ႈမူတ်းဢူၵ်းမူတ်းၸႂ်ၼႆ သဵင်ႈဢူၵ်းသဵင်ႈၸႂ်ၼႆ မၼ်းမိူၼ်ၼင်ႇဝႃႈ ၵူၼ်းဢၼ်ဝႃႈ ႁၵ်ႉမူတ်းၸႂ်ၼႃႇ ၸႂ်မူတ်းႁၵ်ႉ မၼ်းဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဝၢင်းမႅၼ်ႈမဵဝ်းၵေႃႈ တေပဵၼ် ႁၵ်ႉမူတ်းၸႂ်ၼႆၶႃႈ။ ႁၵ်ႉတင်းတူဝ်တင်းၸႂ် ႁၵ်ႉမူတ်းၸႂ်။ ပေႃးႁဝ်းဝၢင်းၽိတ်း မၼ်းတေပဵၼ်ၸိူင်ႉႁိုဝ် ၸႂ်မူတ်းႁၵ်ႉၼႆၶႃႈ။ ပေႃးၸႂ်မူတ်းႁၵ်ႉၼႆ ပဵၼ်ႁိုဝ် မၼ်းမူတ်း မၼ်းၸႂ်မူတ်းၸႂ်သဵင်ႈဢႃႉၼႃႇ မၼ်းၵေႃႈပွင်ႇၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈသူၸဝ်ႈထွမ်ႇလုင်းသြႃႇၼႆႉ သူၸဝ်ႈလူဝ်ႇလႆႈမီးသတိႁေထွမ်ႇၼႃႇ လူဝ်ႇလႆႈမီးသတိႁေထွမ်ႇ။ ပေႃးၶႂ်ႈႁႂ်ႈ မၢႆၽူင်းသူၸဝ်ႈၼၼ်ႉ ပၼ်ဢၵျူဝ်း ႁႂ်ႈႁဵတ်းၸွမ်းလုင်းသြႃႇလၢတ်ႈ ၸင်ႇၵွႆႈႁဵတ်း ၸင်ႇၵွႆႈပဵၼ်။ ၵႂႃႇသိုဝ်ႉတီႈလႂ်ၵေႃႈလႆႈ သူၶႂ်ႈၵႂႃႇသိုဝ်ႉမိူင်းလႂ်ၵေႃႈသိုဝ်ႉလႆႈ ၵႂႃႇသိုဝ်ႉတီႈလႂ်ၵေႃႈသိုဝ်ႉလႆႈ။ ပေႃးဝႃႈႁဵတ်းၸွမ်းၸိူင်ႉၼင်ႇလုင်းသြႃႇလၢတ်ႈၼၼ်ႉ မၼ်းၵေႃႈလႆႈၵူႈတီႈ လႆႈၵူႈမိူင်း လႆႈၵူႈတီႈ။ ၵူၺ်းၵႃႈ လူဝ်ႇလႆႈမိူၼ်ၼင်ႇလုင်းသြႃႇလၢတ်ႈၼႆႉၵူၺ်းၼႃႇ။ လုင်းသြႃႇလၢတ်ႈဝႃႈႁိုဝ် မိူဝ်ႈၵႆႈဝႃႈ ပေႃးၶႂ်ႈလႆႈတီႈလိၼ် ပေႃးၶႂ်ႈလႆႈတီႈသူၼ်တီႈၼႃး ပေႃးၶႂ်ႈလႆႈတီႈႁိူၼ်းတီႈယေး ပေႃးၶႂ်ႈသိုဝ်ႉလႆႈလိၼ် ၶႂ်ႈၵႃႉၶၢႆတီႈလိၼ် မီးဢမျၢတ်ႈဢတူဝ်း ပေႃးၵႃႉၶၢႆတီႈလိၼ် ပေႃးႁဵတ်းပၢႆးမၢၵ်ႈမီးလွင်ႈတီႈလိၼ် ပေႃးတေႁႃဢဝ်တီႈလိၼ်ႁႂ်ႈလႆႈႁဵတ်းပၢႆးမၢၵ်ႈမီး ၵႃႉၶၢႆတီႈလိၼ်ႁႃႉ ဢမ်ႇၼၼ်ၵေႃႈၶၢႆလိၼ်ႁႃႉ သိုဝ်ႉလိၼ်ၶၢႆလိၼ်ႁႃႉ ဢမ်ႇၼၼ်ၵေႃႈၶႂ်ႈသိုဝ်ႉႁိူၼ်းႁႃႉ ၶႂ်ႈသိုဝ်ႉသူၼ်ႁႃႉ ၶႂ်ႈသိုဝ်ႉၼႃးႁႃႉ ဢၼ်ပဵၼ်လိၼ်ၼၼ်ႉၼႃႇ ပေႃးႁဝ်းၶႂ်ႈသိုဝ်ႉ ပေႃးႁဝ်းၶႂ်ႈၶၢႆ ပေႃးႁဝ်းၶႂ်ႈလႆႈ ပေႃးႁဝ်းၶႂ်ႈပဵၼ်ၸဝ်ႈၶွင်မၼ်း ပေႃးၽႂ်ၶႂ်ႈပဵၼ်ၸဝ်ႈၶွင်မၼ်းၼႆၵေႃႈ လူဝ်ႇလႆႈပဵၼ် 7 9 8 ၵႃႈၼၼ်ႉၵူၺ်းၶႃႈၼေႃႈ။ တွင်းဝႆႉၶႃႈၼႃႇ 7 9 8 ၼႃႇ လူဝ်ႇလႆႈပဵၼ်ၸိူင်ႉၼႆၶႃႈ။ 7 လူဝ်ႇလႆႈမႃးဢွၼ်တၢင်းၶႃႈ 7 9 8 တေလႆႈပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၶႃႈ မီးတီႈလိၼ်ၶႃႈ။ ပေႃးၶႂ်ႈမီးတီႈလိၼ်ၼႃႇ ပေႃးၶႂ်ႈမီးတီႈလိၼ် ပေႃးၶႂ်ႈလႆႈတီႈသူၼ် ပေႃးၶႂ်ႈလႆႈတီႈႁိူၼ်းတီႈယေး တီႈသူၼ်တီႈၼႃး ဢၼ်ပဵၼ်တီႈလိၼ်မိူင်းၼၼ်ႉ ပေႃးၶႂ်ႈလႆႈပဵၼ်ၸဝ်ႈၶွင်မၼ်းၵေႃႈ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ႁႂ်ႈမၼ်းပဵၼ် 7 9 8 ၸိူင်ႉၼႆၶႃႈၼေႃႈ။ 7 9 8 ၶႃႈ။ ၶဝ်သၢမ်တူဝ်ၼႆႉ ယႂ်ႇလိူဝ်ပိူၼ်ႈယဝ်ႉ။ 7 9 8 ၼႆႉ ယႂ်ႇလိူဝ်ပိူၼ်ႈၼႃႇ။ တူဝ်ၼပ်ႉၼႆႉ မီးတူဝ် 1 ထိုင်တူဝ် 9 ၵူၺ်း။ ပေႃးပူၼ်ႉ 9 ၼႆ ၶိုၼ်းပဵၼ်တူဝ် 1 ၶိုၼ်းၼႃႇ။ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ၶႂ်ႈမီးတီႈလိၼ် ၶႂ်ႈမီးတီႈသူၼ်တီႈၼႃး ၶႂ်ႈမီးတီႈႁိူၼ်းၼႆၵေႃႈ လူဝ်ႇလႆႈသိုဝ်ႉ 7 9 8 ၼႆၵူၺ်းၶႃႈၼေႃႈ။ ၵမ်းၼႆႉႁမ်ႉ ႁဵတ်းသင်လႄႈ ပေႃးဢဝ်ဝၢင်းၽိတ်းတီႈသမ်ႉ မၼ်းဢမ်ႇလႆႈလႃႇၼႆ မၼ်းဢမ်ႇလႆႈၶႃႈ။ ၵွပ်ႈဝႃႈ 7 ၼၼ်ႉ ၵႂႃႇယူႇမႅၼ်ႈတီႈဢႃႉ။ ပေႃးသူၸဝ်ႈဢဝ် 9 7 8 ၵႂႃႇယူႇၼႆၵေႃႈ မႅၼ်ႈတီႈ။ ပေႃးဢဝ် 9 8 7 မႃးတမ်းသေၼႆၵေႃႈ မႅၼ်ႈတီႈၶႃႈၼႃႇ မႅၼ်ႈ။ ဢၼ်မၼ်းလီႁႃႉၼႆတႄႉ ဢမ်ႇၸႂ်ႈၶႃႈ လီၶႃႈ။ ၵူၺ်းၵႃႈ ဢထိပ်ႉပႄႇ တေၵႂႃႇထႅင်ႈမဵဝ်းၶႃႈၼေႃႈ။ ဢထိပ်ႉပႄႇ တေပိူင်ႈပႅတ်ႈဢႃႉ။ ပေႃးၶႂ်ႈလႆႈတီႈသူၼ်တီႈၼႃး တီႈႁိူၼ်းတီႈယေး ပေႃးဢမ်ႇၼၼ်ၵေႃႈ ၶႂ်ႈၵႃႉၶၢႆတီႈလိၼ် ၶႂ်ႈႁဵတ်းၵၢၼ်ဢမျၢတ်ႈဢတူဝ်း ၵဵဝ်ႇၵပ်းလွင်ႈတီႈလိၼ် သိုဝ်ႉၶၢႆတီႈလိၼ် ဢဝ်လိၼ်ၶၢႆပဵၼ်ပၢႆးမၢၵ်ႈမီး ပေႃးၼႆ တူဝ်ၼပ်ႉဢၼ်ၸႂ်ႉၼႂ်းၼမ်ႇပၢတ်ႈၽူင်းၼၼ်ႉ လူဝ်ႇလႆႈပဵၼ် 7 9 8 ၵႃႈၼႆႉၵူၺ်းၶႃႈၼေႃႈ။ လူဝ်ႇလႆႈပဵၼ်ၸိူင်ႉၼႆၵူၺ်းၶႃႈ။ ၵမ်းၼႆႉ ၶႃႈလၢတ်ႈမႃးၵေႃႈၼမ်ဢႃႉ ၶႃႈတေလၢတ်ႈထႅင်ႈမဵဝ်းဢႃႉ ၵမ်းၼႆႉၼႃႇ ၶႃႈတေလၢတ်ႈထႅင်ႈမဵဝ်းဢႃႉ။ ပေႃးဝႃႈ ၶႃႈလၢတ်ႈမႃးၼမ်ၼႃႇဝႃႈ ပေႃးဝႃႈမဵဝ်းတွင်းၵေႃႈတွင်းဢႃႉၼေႃႈ ပေႃးမဵဝ်းပွင်ႇၵေႃႈပွင်ႇဢႃႉဝႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇလၵ်းလႅမ်ဢိူဝ်ႈ လူဝ်ႇပဵၼ်ၵူၼ်းလၵ်းလႅမ်ဢိူဝ်ႈ လူဝ်ႇလႆႈတိုၼ်ႇဢိူဝ်ႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈတိုၼ်ႇဢိူဝ်ႈ တိုၼ်ႇတူဝ်တိုၼ်ႇၸႂ်ဢိူဝ်ႈ လႅတ်းလႅတ်းသႅဝ်းသႅဝ်းဢိူဝ်ႈ ယႃႇပေငိူဝ်ႈ ယႃႇပေတိုဝ်ႉ ယႃႇပေဝႃႈယၢပ်ႇ ယႃႇပေလိူဝ်ၵႂၢမ်း ယႃႇပေသွၼ်ယၢပ်ႇ။ ပေႃးႁဝ်းၵုမ်ႇပဵၼ်ၵူၼ်းသွၼ်ယၢပ်ႇ ပေႃးပဵၼ်ၵူၼ်းတိုဝ်ႉ ပေႃးပဵၼ်ၵူၼ်း ပိူၵ်ႇၼႃ ၵူၼ်းပိူၵ်ႇၼႃ ပိူၼ်ႈလၢတ်ႈသင်ၵေႃႈ တိုၼ်းဢမ်ႇပွင်ႇ၊ ပိူၼ်ႈသွၼ်သင်ၵေႃႈ တိုၼ်းဢမ်ႇဢဝ်၊ ပိူၼ်ႈၸႂ်ႉသင်ၵေႃႈ ဢမ်ႇႁဵတ်းၸွမ်း။ ၸိူဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းပိူၵ်ႇၼႃ ဝႃႈၵူၼ်းပိူၵ်ႇၼႃ၊ ၵူၼ်းဝႃႈယၢပ်ႇသွၼ်ယၢပ်ႇ၊ ၵူၼ်းတိုဝ်ႉ ဝႃႈၵူၼ်းၸိူဝ်းၼၼ်ႉၼႃႇ ၵူၼ်းတိုဝ်ႉ။ မၼ်းဢမ်ႇမီးယၢင်ႇဝႃႈ ပေႃးၶဝ်တိုဝ်ႉၵေႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းၸႂ်ၵူၼ်း ပေႃးပဵၼ်ၸႂ်ၵူၼ်း လူဝ်ႇလႆႈမီးလွင်ႈလႅတ်းလႅတ်းသႅဝ်းသႅဝ်း၊ လူဝ်ႇလႆႈတိုၼ်ႇတူဝ်တိုၼ်ႇၸႂ်တႃႇသေႇ။ ဢၼ်လႂ်လူဝ်ႇႁဵတ်းလူဝ်ႇသၢင်ႈ လူဝ်ႇတိုၼ်ႇမႃးၵေႃႈႁဵတ်း၊ ဢၼ်လႂ်လူဝ်ႇၶိုင်လူဝ်ႇပွင် တိုၼ်ႇမႃးယဝ်ႉၵေႃႈၶိုင်ပွင်၊ ဢၼ်လႂ်လူဝ်ႇၼႅတ်ႈၼႅတ်ႈၵေႃႈ လူဝ်ႇတိုၼ်ႇမႃးၵေႃႈႁဵတ်းၼႅတ်ႈႁဵတ်း၊ ဢၼ်လႂ်ႁဵတ်းတီႈလင် ဢၼ်လႂ်ႁဵတ်းဢွၼ်တၢင်း၊ ၸိူဝ်းလႂ်လူဝ်ႇႁဵတ်းဢွၼ်တၢင်း ၸိူဝ်းလႂ်လူဝ်ႇႁဵတ်းတီႈလင်၊ ဢၼ်လႂ်လူဝ်ႇႁဵတ်းၼႅတ်ႈၼႅတ်ႈ ဢၼ်လႂ်လူဝ်ႇႁဵတ်းထိူင်းထိူင်း။ မိူဝ်ႈၼႆႉလူဝ်ႇႁဵတ်းသင် မိူဝ်ႈၽုၵ်ႈလူဝ်ႇႁဵတ်းသင် မိူဝ်ႈဝႃးႁဵတ်းသင်ယဝ်ႉၵႂႃႇ ႁႂ်ႈပဵၼ်ၵူၼ်းတိုၼ်ႇယူႇၵူႈလွင်ႈလွင်ႈ ၵူႈမဵဝ်းမဵဝ်း၊ ႁႂ်ႈမီးသတိ မီးတၢင်းၸဵၼ်းၸႃးဝူၼ်ႉယူႇတႃႇသေႇ။ ပိူၼ်ႈႁွင်ႉဝႃႈ ၵူၼ်းတိုၼ်ႇတူဝ်တိုၼ်ႇၸႂ်ၶႃႈၼႃႇ၊ ၵူၼ်းတိုၼ်ႇတူဝ်တိုၼ်ႇၸႂ်။ ႁဝ်းၶႃႈလူဝ်ႇပဵၼ်ၵူၼ်းၵႆႉ ဢေႃႈ ဢဝ်ၶႃႈ ဢဝ်ၶႃႈ။ ပေႃးၼၼ်ၵေႃႈ ပေႃႈမႄႈပီႈၼွင်ႉၶဝ်ၶႃႈ မီးၶႅၵ်ႇမႃးၼႃႇ ပီႈၼွင်ႉတေမႃးသိုဝ်ႉမၢႆၽူင်းၶႃႈ။ ႁဝ်းၶႃႈ ၸင်ႇၵွႆႈမႃးဢုပ်ႇၵၼ်ထႅင်ႈၶႃႈၼေႃႈ၊ တေမႃးဢုပ်ႇၵၼ်ထႅင်ႈ လၢတ်ႈတေႃႇၵၼ်ထႅင်ႈၵေႃႈ ၼင်ႈပႂ်ႉႁွင်ႈၽြႃး ၸင်ႇၵွႆႈမႃးႁူပ်ႉၵၼ်ထႅင်ႈၶႃႈ။ ၵေႃႈဝႃႈတေလၢတ်ႈၼမ် ၵေႃႈ ၵေႃႈဝႃႈၶႅၵ်ႇမႃး ၸင်ႇၵွႆႈမႃးဢုပ်ႇၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ၶႃႈယူႇတီႈၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၶႃႈၼေႃႈ။ ၶႃႈၸိုဝ်ႈဝႃႈ သြႃႇၶူးမိူင်းလီ ယူႇတီႈၵျွင်းပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈ။ ယူႇတၢင်းလင်ၵျွင်းၶႃႈၼေႃႈ။ ၼမ်ႇပၢတ်ႈၽူင်းၶႃႈၼႆႉ 064-289-3996 ၶႃႈ။ 064-289-3996 ၶႃႈၼေႃႈ။ 064-289-3996 ၶႃႈ။ ထူဝ်းမႃးလႆႈၵူႈၶိင်ႇၵူႈယၢမ်းၶႃႈ။ ထၢမ်လႆႈၵူႈလွင်ႈၵူႈတၢင်းၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။